ပုၼ်ႈတႃႇၸိူဝ်ႉၶိူဝ်းဝၢၼ်ႈမိူင်းႁဝ်းၶႃႈ တေႃႇပေႃးထိုင် ၽၢၼ်ႇႁၢင်ႈၶဝ်ၶွင် ၵၼ်ႇၼိင်ႇၶဝ် ယူႇတီႈတပ်ႉသိုၵ်းၸိုင်ႈတႆးႁဝ်းၶႃႈသေ ႁႂ်ႈတိုၵ်းသူၼ်းထိုင် ပေႃႈသိုၵ်းပေႃႈႁၢၼ်လႄႈ ပေႃႈႁႆႈမႄႈၼၢင်း ၵူၼ်းဝၢၼ်ႈၵူၼ်းမိူင်း တီႈၶႃႈၽူႈႁၵ်ႉၸိူဝ်ႉၸၢတ်ႈႁဝ်းၶႃႈၼၼ်ႉသေ ၽူႈၶွင်တႃႇ ႁႂ်ႈႁဝ်းၶႃႈသေ ၸိူဝ်ႉၸၢတ်ႈဝၢၼ်ႈမိူင်း ၶႃႈ ႁဝ်းၶႃႈ ၸဝ်ႈၵွင်း ၸိုဝ်ႈယႂ်ႇၵဵင်းၵၢင် လူင်ႁၵ်ႉၵႃႈၶႃႈ မိူၼ်ၼင်ႇမိူင်းပိူၼ်ႈ တေဢမ်ႇၵႃး တႃႇႁႂ်ႈၸိူဝ်ႉၶိူဝ်းဝၢၼ်ႈမိူင်း ပေႃးတေၼွၵ်ႈၼႅဝ်း ၵတ်းယဵၼ်လႆႈၼၼ်ႉ ႁဝ်းၶႃႈ ၵူၼ်းမိူင်းတႆး မီးပုၼ်ႈၽွၼ်းယႂ်ႇလူင် ၵူႈၵေႃႉၶႃႈယဝ်ႉ။ ၵွပ်ႈၼႆ ၵူၼ်းမိူင်းႁဝ်းၶႃႈ ႁႂ်ႈဝူၼ်ႉပွင်ႇၸႂ်ၼိူဝ်ၵၢၼ်ၸိူဝ်ႉၸၢတ်ႈ ပဵၼ်ၵၢၼ်တပ်ႉသိုၵ်း ၸိူဝ်းယိပ်းၵွင်ႈၵၢင်ႇၵူၺ်းဢမ်ႇၵႃး ႁႂ်ႈၵူၼ်းဝၢၼ်ႈၵူၼ်းမိူင်း လဵၵ်ႉယႂ်ႇၼုမ်ႇထဝ်ႈ ၼႂ်းၸိုင်ႈတႆးၵေႃႈ မီးပုၼ်ႈၽွၼ်းၵဵဝ်ႇၶွင်ႈပႃးၼင်ႇၵၼ် ၵူႈၵေႃႉၼႆ သုၼ်ႇလႆႈသုၼ်ႇပဵၼ် ၵူၼ်းမိူင်းၸိုင်ႈတႆးႁဝ်းၶႃႈၼၼ်ႉၵေႃႈ မီးယူႇၼႂ်းမိုဝ်းႁဝ်းၶႃႈၵူၺ်းၼႆ ႁႂ်ႈဢွၼ်ၵၼ်တူင်ႉတိုၼ်ႇထဝ်ႈၸႂ် ၼိူဝ်ၵၢၼ်ၸိူဝ်ႉၸၢတ်ႈၸိုင်ႈတႆးသေ ႁႂ်ႈၸဵဝ်းလႆႈ ၶွတ်ႇမျၢတ်ႈသီႇယိူင်ႈ ၸိူဝ်ႉၸၢတ်ႈဝၢၼ်ႈမိူင်း ၽႃႇသႃႇ သႃႇသၼႃႇ ၽႅၼ်ႇလိၼ် မိူင်းၸိုင်ႈတႆး ႁႂ်ႈပေႃးလီသေဢွၼ်တၢင်းသေၵဝ်ႇၵႂႃႇ ဝၼ်းၼႃႈၼၼ်ႉၶႃႈဢေႃႈ။ မႂ်ႇသုင်ၶႃႈ။ ၽၢၵ်ႇသွင်ၽၢၵ်ႇၶႃႈ တီႈၼႃႈၶူင်ထီႇဝီႇၼႆႉ ယွၼ်းႁႂ်ႈၵႂႃႇဢဝ်ပၼ်တီႈယူႇတၢင်းလင်ပိုၼ်ႉတီႈၼိုင်ႈၼႆၶႃႈ။ ပေႃးထိုင်ၶၢဝ်းမၢႆမၼ်းမႃး ႁဝ်း ၵူၼ်းႁွင်ႉ ဢဝ်ၵူၼ်း ပေႃးတွင်ႈသၢမ်ဝၢၼ်ႈၵူၼ်း ၵူၼ်းၶွင်တႆး ဝၼ်းၵူၼ်းၸၢဝ်းၸိုင်ႈတႆး ၶွပ်ႈၶူပ်ႇ 70 ပီ တီႈၶွပ်ႈၸိုင်ႈ ဝႆႉတႄႉလႄႈ ဝၼ်းမိူဝ်ႈၼႆႉ ဝၼ်းၶဝ် သၢႆသိုၵ်း ၼိုင်ႈ သၢႆသိုၵ်း ၽူႈယႂ်ႇၵူၼ်းလူင်။ သဵင်ဢၼ်ၼႆႉ မႅင်ႇၼၼ်ႉၼႃႇ။ ၸိူင်ႉၼင်ႇၶႃႈ မၢႆႁႃႈ သၢႆသိုၵ်းၶႃႈ။ 7 ဝၼ်း ၾႅပ်ႉဝႃႇရီႇ 1947 ဢၼ်ဝႃႈၼၼ်ႉ မၼ်းပဵၼ်ၸိူင်ႉႁိုဝ် ႁဵတ်းႁိုဝ်လႄႈပဵၼ်မႃးၼႆၼၼ်ႉ ၶႃႈႁဝ်းသမ်ႉ တေတေႃႇတႄႇၶႆႈၼႄ ပွတ်းဢွၼ်ႇတွၼ်ႈၼိုင်ႈ ဢၼ်ႁဝ်းၶႃႈၸတ်းႁဵတ်းပွႆးယူႇၵူႈပီၵူႈပီ ၼႂ်းၽႅၼ်ႇလိၼ်ၸိုင်ႈတႆးႁဝ်းၶႃႈလႄႈ တီႈလွႆတႆးလႅင်းႁဝ်းၶႃႈၼႆႉ ဝၼ်းၸိူဝ်ႉၸၢတ်ႈၸိုင်ႈတႆး ၽႄႈၽွႆႇ 7 ဝၼ်းၼႆႉ ဢမ်ႇၸႂ်ႈႁဝ်းၶႃႈ ဢဝ်ၵုင်ႇမုၼ်ယုၵ်ႉယွင်ႈ ဢၼ်ႁဝ်းၶႃႈ ႁဵတ်းတီႈႁူမ်ႈပၢင်ၵၢၼ်လူင်မႃးၼၼ်ႉ ဢမ်ႇၸႂ်ႈ။ ႁဝ်းၶႃႈၸတ်းယူႇၼႆႉ ႁဝ်း ပီႈၼွင်ႉၵူၼ်းမိူင်းတႆး တီႈၸမ်တီႈၵႆလႄႈ တၢင်းၵမ်ႇၽႃႇ လႄႈ ၵူၼ်းၸုပ်ႈလင်ႁဝ်းၶဝ် ဢေႃႈၶႃႈ မႂ်ႇသုင်ၶႃႈ။ ဢၼ်ၽူႈယႂ်ႇၵူၼ်းလူင် ပီႈၼွင်ႉၶႅၵ်ႇႁဝ်းၶဝ် လႆႈငိၼ်းယူႇၵူႈလဵဝ်ၼႆႉ ပဵၼ်သဵင်ၵွင် တူႇရိယၢင်ႇ ပဵၼ်သဵင်ၵွင် ဢၼ်ဢွၼ်သၢႆသိုၵ်းႁဝ်းၶႃႈ ၼႄၽႃႁၢင်ႈသိုၵ်း ယၢင်ႈယၢဝ်းပႆ ၼႂ်းပၢင်ပွႆး ဝၼ်းၸိူဝ်ႉၸၢတ်ႈၸိုင်ႈတႆး ႁွပ်ႈထူပ်း 70 ပီ ၼႆၶႃႈ။ ဢေႃႈၶႃႈ ယၢမ်းလဵဝ် ဢၼ်ၽူႈယႂ်ႇၵူၼ်းလူင် ၶႅၵ်ႇ ၽူႈမီးၵုင်ႇမုၼ်ၵူႈၸဝ်ႈ လႆႈႁၼ်ယူႇ ဢွၼ်တၢင်းသုတ်းၼႆႉ ပဵၼ် ၽူႈၵွၼ်းသၢႆသိုၵ်းႁဝ်းၶႃႈ ၸိုဝ်ႈႁွင်ႉ ၸၢႆးၼေႃႇႁၢၼ် ဢွၼ်ႁူဝ်ႁႅင်းၵူၼ်း သီႇတပ်ႉၸုမ်းသေ မႃးၶဝ်ႈႁူမ်ႈပၢင်ပွႆး ၼႂ်းဝၼ်းၸိူဝ်ႉၸၢတ်ႈၸိုင်ႈတႆး ႁွပ်ႈၶူပ်ႇ 70 ပီၼႆၶႃႈ။ ဢေႃႈၶႃႈ သိုပ်ႇမႃးထႅင်ႈ ဢၼ်ပီႈၼွင်ႉၶဝ် လႆႈႁၼ်ယူႇယၢမ်းလဵဝ်ၼႆႉ ပဵၼ်တပ်ႉၸုမ်းၼိုင်ႈ ၽူႈဢွၼ်ႁူဝ်ပဵၼ် ၸၢႆးဢေႃးဝႃႇတ ဢွၼ်ႁူဝ်ႁႅင်းၵူၼ်း သၢမ်တပ်ႉပွင် ၶိူင်ႈမၢႆၸွမ်ပိဝ် ပဵၼ်ႁၢင်ႈႁူဝ်သိူဝ်။ ႁၢင်ႈႁူဝ်သိူဝ်ၼႆႉ မီးတီႈပွင်ႇဝႃႈ ၼႂ်းတပ်ႉၸုမ်းၼိုင်ႈၼႆႉ ပဵၼ်ၽူႈႁတ်းႁၢၼ် လွင်ႉလႅၼ်ႇ လႅတ်းသႅဝ်း ၽႂ်းၽၢႆ ၼႂ်းၵၢၼ်တူၺ်းၸမ်တူၺ်းၵႆသေဢမ်ႇၵႃး ဢမ်ႇၵူဝ်ထိူၼ်ႇလိုၵ်ႉႁူၺ်ႈၸၼ်သေ ၸႂ်ႉတႃဢၼ်လႅတ်းသႅဝ်း ပႂ်ႉတူၺ်းငဝ်းလၢႆးၽူႈၶဵၼ်ယူႇတႃႇသေႇၼၼ်ႉၶႃႈယဝ်ႉ။ ၼႂ်းၶၢဝ်းယၢမ်းလူဝ်ႇဢွၵ်ႇတီႉၺွပ်းယိူဝ်ႇၼၼ်ႉၵေႃႈ မီးလွင်ႈဝၢင်းၽႅၼ် ၶႅမ်ႉလႅပ်ႈ လႅတ်းသႅဝ်း ၽႂ်းၽၢႆ ၶိုတ်းၸွမ်းၶၢဝ်းယၢမ်းယူႇတႃႇသေႇလႄႈ ပွင်ႇဝႃႈ တပ်ႉၸုမ်းၼိုင်ႈၼႆႉၵေႃႈ မိူၼ်ၵၼ်တင်းသိူဝ်ယဝ်ႉ တူဝ်တၼ်းတႃႇႁပ်ႉၶေႃႈၸီႉသင်ႇသေ ႁဵတ်းၸွမ်းၶိုတ်းတၼ်း ၶၢဝ်းယၢမ်းတွၼ်ႈတႃႇၵႅတ်ႇၶႄ ၵေႃႉဢၼ်မႃးပူၼ်ႉပႅၼ်ဢမ်ႇတြႃးၼိူဝ်ပေႃႈမႄႈၵူၼ်းမိူင်း ၸၢဝ်းၶိူဝ်းၼႂ်းမိူင်းၸိုင်ႈတႆးႁဝ်းၶႃႈလႄႈ ၽွမ်ႉတႃႇၵႅတ်ႇၶႄ ၽႅၼ်ႇလိၼ်ၸိုင်ႈတႆးယဝ်ႉသေ ႁတ်းၸုၼ်ႉႁတ်းတၢႆ ပုၼ်ႈတႃႇၸိူဝ်ႉၶိူဝ်းဝၢၼ်ႈမိူင်းႁဝ်းၶႃႈ တေႃႇပေႃးထိုင်တီႈထၢင်ႇႁၢင်ႈသဝ်းၶေႃၼၼ်ႉယူႇၶႃႈဢေႃႈ။ ၸွင်ႇဝႃႈ ၵႅၼ်ႇၶႅင်မိူၼ်သိူဝ်ၼႆႉ တွင်ႉတိုၼ်ႇၽိုၵ်းၽွၼ်းဝႆႉ တႃႇၵႅတ်ႇၶႄၸိူဝ်ႉၸၢတ်ႈဝၢၼ်ႈမိူင်းၼႆယူႇဢေႃႈ။ ယွၼ်ႉၼၼ်လႄႈ ၼႂ်းဝၼ်းၸိူဝ်ႉၸၢတ်ႈၸိုင်ႈတႆး ၶေႃႈ ႁွပ်ႈၶူပ်ႇ 70 ပီၼႆႉ ၽူႈယႂ်ႇၵူၼ်းလူင်ႁဝ်းၶႃႈ ၸင်ႇယုၵ်ႉဢဝ် တပ်ႉၸုမ်းၼိုင်ႈ ၶိူင်ႈမၢႆၸွမ်ပိဝ် ပဵၼ်ႁၢင်ႈႁူဝ်သိူဝ်သေ ၼႄၽၢင်ႁၢင်ႈၵႂႃႇယူႇၶႃႈဢေႃႈ။ ဢေႃႈၶႃႈ သိုပ်ႇမႃးထႅင်ႈ ဢၼ်ပီႈၼွင်ႉႁဝ်းၶဝ် လႆႈႁၼ်ယူႇယၢမ်းလဵဝ်ၼႆႉ ပဵၼ်တပ်ႉၸုမ်းသွင် ၸၢႆးဢွၼ်ၶူင်း ဢွၼ်ႁူဝ်ႁႅင်းၵူၼ်း သၢမ်တပ်ႉၵွင် ၶိူင်ႈမၢႆၸွမ်ပိဝ် ပဵၼ်ႁၢင်ႈမႃႉ။ မိူဝ်ႈပၢၼ်ၵူႈပွၵ်ႈ ပႆႇမီးၶိူင်ႈယိပ်းၵွင်ႈၵၢင်ႇၼၼ်ႉ လႆႈဢဝ်လႅဝ်းလၢပ်ႇႁွၵ်ႇ ၶိုၼ်ႈတိုၵ်းတေႃႇသူႈၽၼ်းၵၼ်မႃးလႄႈ တေမီးတၢင်းမႃႉ။ မႃႉၼႆႉ မီးလွင်ႈၽၢႆႇဝၢႆးသိုဝ်ႈယူဝ်းလႄႈ ပုင်ႈၵႆဝႅၼ်ႈသုင်သေဢမ်ႇၵႃး ၵပ်းတၢႆတၢင်တူဝ်ၸဝ်ႈၵဝ်ႇၵႃး ၵႂႃႇၶဝ်ႈၸၢင်ႈႁိုင်ယၢဝ်းၵႆလႆႈ ဢမ်ႇၵူဝ်လႅတ်ႇမႆႈၽူၼ်တူၵ်း မီးလွင်ႈယႅၵ်ႉၵၼ်သုင် ဢမ်ႇတုၵ်ႉၶယၢပ်ႇၽိုတ်ႇ ၶဝ်ႈပၢင်တိုၵ်းၸွမ်း ၽူႈႁၢၼ်ႁၢၼ်ၵတ်ႉၵၢၼ်ၶဝ်မႃးသေ ပၢင်တိုၵ်းၵူႈပွၵ်ႈၵေႃႈ ဢမ်ႇပႃးမႃႉယဝ်ႉလႆႈ။ ယွၼ်ႉၼၼ် ၵေႃႉသိုၵ်းႁၢၼ် ၼႂ်းတပ်ႉၸုမ်းသွင် ၶိူင်ႈမၢႆၸွမ်ပိဝ်မႃႉ မႃႉၼႆႉ ပႂ်ႉႁပ်ႉထွမ်ႇၶေႃႈသင်ႇ ၽူႈယႂ်ႇၵူၼ်းလူင်ၶဝ် ၸီႉသင်ႇမႃးလႄႈ မိူဝ်ႈလႆႈႁပ်ႉၶေႃႈၸီႉသင်ႇမႃးၼၼ်ႉ ဢမ်ႇဝႃႈၼႂ်းၶၢဝ်းယၢမ်းလႂ် ၵူဝ်တၼ်းယႅတ်ႉသႅဝ်း ႁဵတ်းၸွမ်းၶေႃႈသင်ႇလႄႈ ဢမ်ႇမီးၶေႃႈတွပ်ႇထဵင်ဝႃႈ ဢမ်ႇၵႂႃႇဢမ်ႇႁဵတ်း။ တပ်ႉၸုမ်းသွင်ၼႆႉ ႁဵတ်းၵၢၼ်လႆႈ ၶိုတ်းတၼ်းၶၢဝ်းယၢမ်းၵူႈမိူဝ်ႈ မီးလွင်ႈယိူင်ႈၵၢၼ်လႄႈ သိုဝ်ႈယူဝ်းတေႃႇၽူႈဢွၼ်ႁူဝ် ဢိၵ်ႇပေႃႈမႄႈၵူၼ်းမိူင်းၸိုင်ႈတႆးသေ မီးလွင်ႈၽွမ်ႉသဵင်ပဵင်းပၢၵ်ႇၵၼ်ယဝ်ႉ ၽၢၼ်ႇယၢပ်ႇၽိုတ်ႇတုၵ်ႉၶၸွမ်းၵၼ် မီးလွင်ႈႁတ်းႁၢၼ် ႁဵတ်းၵၢၼ်ၽၢႆႇဝၢႆးလႆႈတႃႇသေႇၼၼ်ႉဢေႃႈ။ ယွၼ်ႉၼၼ်ၶႃႈလႄႈ ၼႂ်းဝၼ်းၸိူဝ်ႉၸၢတ်ႈၸိုင်ႈတႆး ၶွပ်ႈၶူပ်ႇ 70 ပီၼႆႉ ၽူႈယႂ်ႇၵူၼ်းလူင်ႁဝ်း ၸင်ႇယုၵ်ႉဢဝ် တပ်ႉၸုမ်းသွင် ၶိူင်ႈမၢႆၸွမ်ပိဝ် ပဵၼ်ႁၢင်ႈမႃႉသေ ၼႄၽၢင်ႁၢင်ႈယူႇဢေႃႈ။ ဢေႃႈၶႃႈ သိုပ်ႇမႃးထႅင်ႈ ဢၼ်ပီႈၼွင်ႉႁဝ်း လႆႈႁၼ်ယူႇယၢမ်းလဵဝ်ၼႆႉ ပဵၼ်တပ်ႉၸုမ်းသၢမ် ၸၢႆးၼေႃႇမူင်း ဢွၼ်ႁူဝ်ႁႅင်းၵူၼ်း သၢမ်တပ်ႉၵွင် ၶိူင်ႈမၢႆၸွမ်ပိဝ် ပဵၼ်ဝူဝ်းထိူၼ်ႇ။ ဝူဝ်းထိူၼ်ႇၼႆႉ မီးတီႈပွင်ႇဝႆႉဝႃႈ ယွၼ်ႉပိူဝ်ႈဝူဝ်းထိူၼ်ႇၼႆႉ တူဝ်ၸႂ်မၼ်းမီးလွင်ႈၵႅၼ်ႇၶႅင် ႁတ်းႁၢၼ် ႁၢႆႉငၢၼ်ႁႅင်းၵိုမ်း လႅတ်းသႅဝ်းၽႂ်းၽၢႆ ဢမ်ႇမီးလွင်ႈၵူဝ်ႁႄ လွင်ႈယၢပ်ႇၽိုတ်ႇ ၼိူဝ်သဵၼ်ႈတၢင်းဢၼ်မၼ်းတေယၢင်ႈပၢႆ။ ၽွင်းမၼ်းၼွၼ်းလပ်း လိုဝ်ႈႁိူဝ်ႉမွႆႈတႃဝႆႉယူႇၼၼ်ႉ တႃမၼ်းလပ်းသေတႃႉ ႁူမၼ်းတႄႉ လႆႈႁပ်ႉငိၼ်းသဵင်ႁိမ်းႁွမ်းမၼ်းယူႇၵူႈၶၢဝ်းယၢမ်း။ ဝူဝ်းထိူၼ်ႇၼႆႉ မီးလွင်ႈယိူၼ်ႉၵၼ်သုင် ဢမ်ႇသုၵ်ႉဢမ်ႇႁူၼ် တေႃႇလွင်ႈယၢပ်ႇၽိုတ်ႇမဵဝ်းသင် မီးယိူင်းမၢႆၸႅင်ႈလႅင်း ၵိၼ်ၽႂ်းၵႂႃႇၽႂ်း ယွၼ်ႉမၼ်းပဵၼ်တူဝ်ဢၼ်လူင်ႉလႅၼ်ႇၶတ်းၶႅၼ်ႇ ၼႂ်းထိူၼ်ႇၼႂ်းပႃႇ သၼ်လွႆယူးရူပ်ႉ ဢမ်ႇဝႃႈၶၢဝ်းၽူၼ် ၶၢဝ်းမႆႈ ၶၢဝ်းၵတ်း မၼ်းဢမ်ႇလိူၵ်ႈၶိတ်ႇယၢမ်း ဢမ်ႇၵူဝ်တၢင်းတုၵ်ႉတၢင်းယၢပ်ႇ မီးလွင်ႈတူင်ႉတိုၼ်ႇလႅတ်းသႅဝ်း မီးသတိထွမ်ႇၸွမ်းငဝ်းလၢႆးၽူႈၶဵၼ်ဝႆႉတႃႇသေႇ။ ယွၼ်ႉပိူဝ်ႈၸိူင်ႉၼႆလႄႈ တပ်ႉၸုမ်းသၢမ်ၼႆႉ ပဵၼ်တပ်ႉၸုမ်းဢၼ်မီးလွင်ႈတူင်ႉတိုၼ်ႇႁၢဝ်ႈႁၢၼ် လၢႆးဝူၼ်ႉလၢႆးႁဵတ်း လၢႆးသၢင်ႈ လၢႆးၵႂႃႇလၢႆးပႆ လႅတ်းသႅဝ်းၽႂ်းၽၢႆ ဢမ်ႇဝႃႈလွင်ႈတုၵ်ႉယၢပ်ႇၸိူင်ႉႁိုဝ်ၶဝ်ႈမႃးၵေႃႈ ဢမ်ႇမီးလွင်ႈၵူဝ်ႁႄသေ ႁၢင်ႈႁႅၼ်းၽွမ်ႉတႃႇတေတေႃႇသူႈၽူႈၶဵၼ် ဢၼ်တေၶဝ်ႈသုၵ်ႉၵဝ်းၼၼ်ႉၶႃႈ။ ၼႂ်းဝၼ်းၸိူဝ်ႉၸၢတ်ႈၸိုင်ႈတႆး ၶွပ်ႈၶူပ်ႇ 70 ပီၼႆႉ ၽူႈယႂ်ႇၵူၼ်းလူင်ႁဝ်း ၸင်ႇလႆႈၽၵ်းမၢၼ်ႈယုၵ်ႉဢဝ် ၽၢင်ႁၢင်ႈၵုင်ႇမုၼ် လွင်ႈႁတ်းႁၢၼ်ႁၢႆႉႁၢၼ်ဝူဝ်းထိူၼ်ႇ သေ ၸႂ်ႉပဵၼ်ၶိူင်ႈမၢႆၸွမ်ပိဝ် တပ်ႉၸုမ်းသၢမ်သေ ၼႄၽၢင်ႁၢင်ႈၵႂႃႇယူႇဢေႃႈ။ ဢေႃႈၶႃႈ သိုပ်ႇမႃးထႅင်ႈ ဢၼ်ပီႈၼွင်ႉၶဝ် လႆႈႁၼ်ယူႇယၢမ်းလဵဝ်ၼႆႉ ပဵၼ်တပ်ႉၸုမ်းသီႇ ၽူႈဢွၼ်ႁူဝ်ပဵၼ် ၸၢႆးလုင်းမွင်ႇ ဢွၼ်ႁူဝ်ႁႅင်းၵူၼ်း သၢမ်တပ်ႉၵွင် ၶိူင်ႈမၢႆၸွမ်ပိဝ် ပဵၼ်ႁၢင်ႈသိူဝ်။ ႁၢင်ႈသိူဝ်ၼႆႉ မၢႆထိုင်ဝႃႈ ႁၢႆႉႁၢၼ်ႁၢဝ်ႈႁတ်း လတ်းၵူႈထိူၼ်ႇပႃႇ ၵႂႃႇလႆႈၵူႈၵေႃႉ။ သဵင်ႁွင်ႉလီၵူဝ် တူဝ်ယိူဝ်ႇပေႃးဢမ်ႇႁတ်းငွၵ်ႈႁူဝ်ၶိုၼ်ႈမႃး လဵပ်ႈငႃးၽၢႆႇလႅမ် တႃႁႅမ်ယၵ်ႉသိုပ်ႇၶဝ်ႈပေႃးယွႆႈ ဢမ်ႇတွၼ်ႉမွႆႈငဝ် ၸင်ႇလႆႈယုၵ်ႉယွင်ႈဢဝ်ႁၢင်ႈသိူဝ်ၼႆႉ ပဵၼ်လွင်ႈၵႅၼ်ႇၵွင်ႉႁႅၼ်ႇငႃးမိူင်းၼႆၶႃႈလႄႈ ၵူၼ်းၸၢဝ်းၶိူဝ်း ၸူဝ်ႈၸၢတ်ႈတႆးႁဝ်းၶႃႈၵေႃႈ ယုမ်ႇယမ်ဝႃႈ ၶိူဝ်းတႆးၼႆႉ ပဵၼ်ၶိူဝ်းသိူဝ်ၼႆယဝ်ႉ။ သိူဝ်ၼႆႉ တႆးႁဝ်းယုမ်ႇယမ်ၼပ်ႉထိုဝ်မႃး ပၢၼ်သိုပ်ႇပၢၼ် ႁၢၼ်ႉတေႃႇထိုင်ယၢမ်းလဵဝ်ၵေႃႈ တေလႆႈႁၼ် တေလႆႈငိၼ်းၵၼ်ယူႇ ၵူႈမိူဝ်ႈၵူႈယၢမ်းလႄႈ သိူဝ်ၼႆႉ ပဵၼ်မဵဝ်းႁတ်းႁၢၼ် ပဵၼ်တီႈဢၼ်လီၵူၺ်းဢမ်ႇတႄႉတႄႉဝႃႈဝၢင်းၼႆ တပ်ႉသိုၵ်းႁဝ်းၶႃႈၵေႃႈ မီးႁႅင်းၵႅၼ်ႇၶႅင် တႃႇတေသူႈၶူဝ်းၶဵၼ်မိူင်းလိူင်းသေ ၵႅတ်ႇၶႄပၼ်ဝၢၼ်ႈမိူင်းၵိုင်တႆးႁဝ်း ၼင်ႇႁိုဝ်ၶူဝ်းၶဵၼ်တေဢမ်ႇၶဝ်ႈမႃးယႃႉၵဝ်းလႆႈၼၼ်ႉ တိုၵ်ႉၶွမ်ႈတူဝ်တိုၼ်း တႃႇတိုၵ်ႉယူႇၵႂႃႇသေ ယွၼ်ႉၶႃႈလႄႈ ၼႂ်းဝၼ်းၸူဝ်ႈၸၢတ်ႈတႆး ၶွပ်ႈၶူပ်ႇ 70 ပီၼႆႉ ၽူႈယႂ်ႇၵူၼ်းလူင်ႁဝ်းၶႃႈ ၸင်ႇယုၵ်ႉဢဝ် တပ်ႉၸုမ်းသီႇ ၶိူင်ႈမၢႆၸွမ်ပိဝ် ပဵၼ်သိူဝ်သေ ၼႄပၢင်ႁၢင်ႈၵႂႃႇယူႇၶႃႈဢေႃႈ။ ဢေႃႈၶႃႈ သိုပ်ႇမႃးထႅင်ႈ ၼႆႉပဵၼ် တပ်ႉၵွင်ပၢႆးယူႇလီ ၽူႈၵွၼ်းတပ်ႉၵွင်ပဵၼ် ၸၢႆးပေႃး ဢွၼ်ႁူဝ်ႁႅင်းၵူၼ်း 14 ၵေႃႉ ဢၼ်ႁဝ်းၶႃႈ လႆႈၶွတ်ႇၶွတ်ႇပဵၼ်မႃး တပ်ႉၵွင်ပၢႆးယူႇလီၶိုၼ်ႈမႃးၼၼ်ႉ ယွၼ်ႉဝႃႈႁဝ်းၶႃႈ မီးၶေႃႈယိူင်းဢၢၼ်း တွၼ်ႈတႃႇတေၶိုၵ်ႉၶွမ်ႉႁဵၼ်းသွၼ်လႄႈ မိူဝ်းလုမ်းလႃးတူၺ်းထိုင် ယွတ်ႈယႃႈၵၼ်ပေႃႈမႄႈ ၵူၼ်းမိူင်းၼႂ်းၽႅၼ်ႇလိၼ်ၸိုင်ႈတႆးၼႆသေ ႁဝ်းၶႃႈၸင်ႇလႆႈၶွတ်ႇၶွတ်ႇၶိုၼ်ႈမႃး တပ်ႉၵွင်ပၢႆးယူႇလီ တႃႇတေပဵၼ်ဢၼ်ၵမ်ႉထႅမ်ပေႃႈမႄႈၵူၼ်းမိူင်းလႄႈ တပ်ႉသိုၵ်းႁဝ်းၶႃႈယူႇဢေႃႈ။ ဢေႃႈၶႃႈ သိုပ်ႇမႃးထႅင်ႈ ဢၼ်လႆႈႁၼ်ယူႇယၢမ်းလဵဝ်ၼႆႉ ပဵၼ်ၸုမ်းတိုၵ်းၶိုၵ်ႉတွၼ်း ၽူႈဢွၼ်ႁူဝ်ပဵၼ် ၸၢႆးဢိူင်ႇၾႃႉ ၶိူင်ႈမၢႆၸွမ်ပိဝ်ပဵၼ် သၢႆၾႃႉမႅပ်ႇ။ တီႈပွင်ႇၸုမ်းတိုၵ်းၶိုၵ်ႉတွၼ်း ဢၼ်ဝႃႈၼႆႉ ငၢႆးဝႆႉမိူၼ်ၾႃႉမႅပ်ႇ ဝၢႆးၽၢႆလႅတ်းၼႃႇ ဢမ်ႇလိူၵ်ႈသၽႃႇဝ ႁဝ်းၵတ်းၶဝ်ႈၽူၼ်ၶဝ်ႈမႆႈ တိုၼ်းၸူဝ်ႈတၢင်းၸိုၵ်းလႆႈ တႄႇၸဵမ်ဝၢၼ်ႈၼွၵ်ႈၼႂ်းဝဵင်း ပၢင်ပဵင်းၼႂ်းမိူင်း ဢၼ်မိူင်းမိူင်း ထိုင်ဢၼ်ၼၼ်ႉယဝ်ႉၵေႃႈ ဢမ်ႇတွၼ်ႉတူဝ် ဢဝ်ၽူႈဢွၼ်ႁူဝ် ဢၼ်မီးယူႇၼႂ်းၸႄႈဝဵင်းၼၼ်ႉ ဢၼ်တေႃႇၵေႃႉၵႂႃႇလႆႈသေ တင်ႈတႄႇယုၵ်ႉဢဝ် ၸုမ်းၶိုၵ်ႉတွၼ်းၼႆႉ မိူၼ်ဝႆႉၽႃႉမႅပ်ႇ တူဝ်တၼ်းလႆႈဝႆႉ ၵိုတ်းၶဝ်ႈယၢမ်းၼၼ်ႉၶႃႈ။ ယွၼ်ႉၼၼ်လႄႈ ၼႂ်းဝၼ်းၸူဝ်ႈၸၢတ်ႈၸိုင်ႈတႆး ၶွပ်ႈၶူပ်ႇ 70 ပီၼႆႉ ၽူႈယႂ်ႇၵူၼ်းလူင်ႁဝ်း ၸင်ႇယုၵ်ႉဢဝ် ၸုမ်းတိုၵ်းၶိုၵ်ႉတွၼ်းၼႆႉ ၶိူင်ႈမၢႆၸွမ်ပိဝ် ပဵၼ်ၽႃႉမႅပ်ႇသေ ၼႄပၢင်ႁၢင်ႈၵႂႃႇယူႇၶႃႈဢေႃႈ။ ဢေႃႈၶႃႈ ဢၼ်ၽူႈယႂ်ႇၵူၼ်းလူင် ဢိၵ်ႇပီႈၼွင်ႉၶႅၵ်ႇႁဝ်းၶႃႈၵူႈၸဝ်ႈ လႆႈႁၼ်ယူႇမိူဝ်ႈလဵဝ်ၼႆႉ ပဵၼ်ၵွင်တူရိယၢၼ်ႇ ၸုမ်းတွႆႇတိုင်ႈ ႁူင်းႁဵၼ်းၸူဝ်ႈၸၢတ်ႈလွႆတႆးလႅင်းႁဝ်းၶႃႈ တေမႃးၼႄၽၢင်ႁၢင်ႈ လၢႆးတွႆႇတိုင်ႈၼႂ်းပၢင်ပွႆး ဝၼ်းၸူဝ်ႈၸၢတ်ႈၸိုင်ႈတႆး ၶွပ်ႈၶူပ်ႇ 70 ပီၼႆႉၶႃႈဢေႃႈ။ ဢေႃႈၶႃႈ ဢၼ်လႆႈႁၼ်ယူႇယၢမ်းလဵဝ်ၼႆႉ ပဵၼ်တပ်ႉၸုမ်းၼုမ်ႇႁၢၼ်ၸိုင်ႈမိူင်း ၽူႈဢွၼ်ႁူဝ်ပဵၼ် ၸၢႆးၶွၼ်ၸၢႆး ဢွၼ်ႁူဝ်ႁႅင်းၵူၼ်း သၢမ်တပ်ႉၵွင်။ ၼုမ်ႇႁၢၼ်ၸိုင်ႈမိူင်းႁဝ်းၶႃႈၼႆႉ တႃႇတေပဵၼ်ဢဵၼ်ႁႅင်းမိူင်းမိူဝ်းၼႃႈ။ ၵွပ်ႈၼၼ်လႄႈ တီႈႁူင်းႁဵၼ်းၸူဝ်ႈၸၢတ်ႈႁဝ်းၶႃႈ လႆႈမီးဝႆႉၽႃႇသႃႇသွၼ်ၵၢၼ်သိုၵ်း တွၼ်ႈတႃႇၵူၼ်းၼုမ်ႇဝၼ်းမိူဝ်ႈၼႆႉ တႃႇႁႂ်ႈမီးၸႂ်ႁတ်းႁၢၼ်သေ ၵႅတ်ႇၶႄဝၢၼ်ႈမိူင်းႁဝ်းဝၼ်းမိူဝ်းၼႃႈၼၼ်ႉ ႁဝ်းၶႃႈလႆႈၽိုၵ်းသွၼ် ၽုၵ်ႇၽင်ၼမ်ႉၸႂ် ႁၵ်ႉၸိူဝ်ႉၸၢတ်ႈပၼ် တႃႇတေႁႂ်ႈပဵၼ်ၼေႃႇတႅၼ်းၶိူဝ်းဝၼ်းမိူဝ်းၼႃႈၼႆၶႃႈဢေႃႈ။ တပ်ႉၸုမ်းၼုမ်ႇႁၢၼ်ၸိုင်ႈမိူင်းႁဝ်းၶႃႈၼႆႉ ၶိူင်ႈမၢႆၸွမ်ပိဝ်ပဵၼ်ႁၢင်ႈသိူဝ်ၽိူၵ်ႇ။ သိူဝ်ၽိူၵ်ႇၼႆႉ မၢႆထိုင်ဝႃႈ ႁၢႆႉငၢၼ် ၶၢမ်ႇလႅတ်းသႅဝ်း ဢမ်ႇထွႆႁူၼ်သုတ်ႇ မေႃဝၢင်းၽႅၼ်ဢဝ်ယိူဝ်ႇ ဢမ်ႇမေႃသိူဝ်ႈမိူဝ်ႈမီးတိုဝ်ႉတၢင်း ငႃးၽၢႆလႅမ် ၼဵၵ်းၽၢႆယၢဝ်း ႁိမ်ႁႅမ်သိၵ်ႇယိူဝ်ႇပေႃးယွႆႈ ဢမ်ႇတွၼ်ႉမွႆႈငဝ်လႄႈ ၽူႈယႂ်ႇၵူၼ်းလူင်ႁဝ်း ၸင်ႇလႆႈယုၵ်ႉယွင်ႈဢဝ် ႁၢင်ႈသိူဝ်ၽိူၵ်ႇၼႆႉ ပဵၼ်ၶိူင်ႈမၢႆ တပ်ႉၸုမ်းၼုမ်ႇႁၢၼ်ၸိုင်ႈမိူင်းသေ ၼႄၽင်ႁၢင်ႈၵႂႃႇ ၼႂ်းဝၼ်းၸိူဝ်ႉၸၢတ်ႈၸိုင်ႈတႆး ၶွပ်ႈၶူပ်ႇ 70 ပီၼႆႉယူႇၶႃႈဢေႃႈ။ ဢေႃႈၶႃႈ သိုပ်ႇမႃးထႅင်ႈ ပဵၼ်ၸုမ်းၸွမ်ပိဝ်ငမ်းယဵၼ် ဢၼ်ပီႈၼွင်ႉႁဝ်းၶဝ် လႆႈႁၼ်ယူႇယၢမ်းလဵဝ်ၼႆႉ ပဵၼ်ၸုမ်းဢၼ်ပႆၵိုၵ်းၸွမ်ပိဝ် လွင်ႈၵတ်းယဵၼ် တၢင်တူဝ်ဢွၵ်ႇမႃးၸွမ်းငဝ်းလၢႆး လုမ်ႈၾႃႉ ၽွင်းပိၼ်ႇပၢႆႇ ထၢႆႇႁႃလွင်ႈၵတ်းယဵၼ်မႃး ၵူႈမိူဝ်ႈၵူႈဝၼ်းၼၼ်ႉၶႃႈယဝ်ႉ။ ယူႇတီႈမုၵ်ႉၸုမ်းတပ်ႉသိုၵ်း ၶွင်ႇသီႇဢဝ်ၶိုၼ်းၸိုင်ႈတႆးႁဝ်းၶႃႈၵေႃႈ ဢမ်ႇမီးလွင်ႈသၢၼ်ၶတ်း တႃႉၶဵင်ႇ ငဝ်းလၢႆး ၼႂ်းလုမ်ႈၾႃႉသေ ဢွၼ်ၵၼ်ယၢင်ႈၸွမ်း လွင်ႈၵတ်းယဵၼ်ယဝ်ႉ ပိၼ်ႇပၢႆႇၵၢၼ်တိုၵ်း သိုပ်ႇၵိုၵ်းၵၢၼ်မိူင်း ယိူင်းဢၢၼ်းပုၼ်ႈတႃႇ ႁႂ်ႈမိူင်းတႆးၵတ်းယဵၼ်ၼၼ်ႉ တွၼ်ႈၼိုင်ႈယူႇဢေႃႈ။ ဢၼ်ပဵၼ်ႁုၼ်ႈႁၢႆးၸၢႆးယိင်း ယုၵ်ႉတိၼ်ယၢင်ႈတမ်းယူႇၼၼ်ႉၵေႃႈ ပဵၼ်ၵေႃႉတီႈႁူႉၸၵ်းပုၼ်ႈၽွၼ်းတူဝ်ၵဝ်ႇယဝ်ႉသေ တေမႃးႁုမ်ႇႁၢမ် ပုၼ်ႈၽွၼ်းၵၢၼ်မိူင်း မီးယိူင်းဢၢၼ်းဝႃႈ တႃႇႁႂ်ႈလႆႈသုၼ်ႇတႅပ်းတတ်းႁင်းၶေႃသေ ႁႂ်ႈၸိူဝ်ႉၸၢတ်ႈဝၢၼ်ႈမိူင်း ႁိူဝ်ႈႁိူင်းၶိုၼ်ႈယႂ်ႇၵႂႃႇၼၼ်ႉၶႃႈဢေႃႈ။ မႂ်ႇသုင်ၶႃႈ။ ဢေႃႈၶႃႈ တင်ႈတႄႇဢဝ် တီႈၼႂ်းယၢမ်းၼႆႉၼႆၵေႃႈ ဝၼ်းပၢင်ယၢမ်း ဢေႃႈၶႃႈ ထိုင်မႃး ၶပ်ႉမၢႆ 15 သၢႆသိုၵ်းႁဝ်းၶႃႈ ႁွင်ႉၵႂၢမ်းၶိုၼ်ႈသိုၵ်းလႄႈ ယွတ်ႈၶႂၢင်ႉဢွၵ်ႇမိူဝ်းၼႆၶႃႈ။ သေ သၢႆသိုၵ်းႁဝ်းၶႃႈ ဢွၵ်ႇမိူဝ်းယဝ်ႉၼႆၶႃႈ ၼႂ်းပၢင်ပွႆးပၢင်ၵႅဝ်ႈႁဝ်းၶႃႈၼႆႉၼႆ ႁဝ်းၶႃႈတေၶိုၼ်းယွၼ်းၽိတ်ႈမွၵ်ႇဢဝ် ၽူႈယႂ်ႇၵူၼ်းလူင်ႁဝ်းၶႃႈ ပီႈၼွင်ႉတီႈၸမ်ၵႆၼႆၶႃႈ ႁူမ်ႈၵၼ်ထၢႆႇၶႅပ်းႁၢင်ႈ ပဵၼ်တီႈမၢႆတွင်းဝၼ်းၸိူဝ်ႉၸၢတ်ႈၸိုင်ႈတႆး ၶွပ်ႈၶူပ်ႇ 70 ပီၼႆၶႃႈ။ อีกสักครู่นะคะ จะขอเรียนเชิญแขกผู้มีเกียรติทุกๆ ท่านค่ะ ร่วมถ่ายภาพเป็นที่ระลึกนะคะ เนื่องในวันชาติไตครบรอบ 70 ปีค่ะ ဝၢႆးသေ သၢႆသိုၵ်းၶႃႈ ဢွၵ်ႇၵႂႃႇၼႂ်းပၢင်ပွႆးႁဝ်းၶႃႈယဝ်ႉ တူဝ်ႈလီငၢမ်းၼႆၶႃႈ။ ႁဝ်းၶႃႈၵေႃႈ ယင်းတေမီးတၢင်းၵႃႈ ၵူႈတီႈၵူႈတၢင်း တႃႇတေမႃးၵႃႈၼႄ တၢင်းႁၢင်ႈလီ ႁႂ်ႈပီႈၼွင်ႉၶဝ်လႆႈတူၺ်းၵၼ်ယူႇ။ ဝၢႆးသေ လႆႈလိုဝ်ႈႁိူဝ်ႉလိုဝ်ႈၸႂ်ၼႆၼၼ်ႉၶႃႈဢေႃႈ။ တေမႃးၼႄပၼ်တၢင်းၵႃႈ ၵူႈတီႈၵူႈတၢင်း ႁႂ်ႈပီႈၼွင်ႉၶဝ်တူၺ်း တီႈၼႃႈၶဵင်ႇပျေႃႇမူၼ်ႈႁဝ်းၶႃႈ တီႈၼႆႈၼႆၶႃႈ။ သင်ဝႃႈပီႈၼွင်ႉၶဝ် လိုဝ်ႈႁိူဝ်ႉလိုဝ်ႈၸႂ် ၵိၼ်ၶဝ်ႈယဝ်ႉ တူဝ်ႈလီငၢမ်းၼႆၵေႃႈ ယႃႇလိုမ်းမႃးပၼ်ႁႅင်းတၢင်းၵႃႈ ႁၢင်ႈလီႁၢင်ႈလီ ၵူႈတီႈၵူႈတၢင်း ဢမ်ႇဝႃႈတီႈၸမ် ဢမ်ႇဝႃႈတီႈၵႆၼႆ ႁႂ်ႈပီႈၼွင်ႉၶဝ်လႆႈမႃးတူၺ်းႁၢင်ႈလီ ယဝ်ႉၵေႃႈ ႁႂ်ႈပဵၼ်တီႈမၢႆတွင်း တွၼ်ႈတႃႇဝၼ်းၸိူဝ်ႉၸၢတ်ႈၸိုင်ႈတႆး ၶွပ်ႈၶူပ်ႇ 70 ပီၼႆၶႃႈဢေႃႈ။ သင်ဝႃႈႁိူဝ်ႉမွႆႈၼႆၶႃႈ ၼႂ်းၸုမ်းၼၢင်းယိင်း ၶွင်ႇသီႇဢဝ်ၶိုၼ်းၸိုင်ႈတႆးႁဝ်းၶႃႈၼႆၵေႃႈ လႆႈႁူမ်ႈတုမ်ၵၼ်သေ မႃးႁူမ်ႈၸႃႇၵႃႉ ၼမ်ႉသူမ်ႈၼမ်ႉဝၢၼ်ၼႆ ၵေႃႇၾီႇၼႆ ၶႂ်ႈလႆႈၶႂ်ႈၵိၼ်ၼႆၵေႃႈ တွင်ႉမႆႈၼႆၵေႃႈ ယႃႇလိုမ်းၵႂႃႇပၼ်ႁႅင်းလႆႈယူႇၼႆၶႃႈ။ ၸႅၵ်ႇပၼ်လၢႆလၢႆၼႆၶႃႈ။